မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 4 လိူၼ်ထူၼ်ႈထီႉ 8 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းမႃး တေမီးယူႇသွင်သၢမ်တွၼ်ႈၶႃႈဢေႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်း။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ ၽေးၼမ်ႉထူမ်ႈ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၼႆႉၵေႃႈ ၼမ်ႉၼွင်းလူၵ်ႈပွၵ်ႈၵမ်းသွင် တီႈဝဵင်းၼမ်ႉမုၼ်း ထုင်ႉၼွင်လူင် ၸႄႈမိူင်းၶၢင်ၼႆၶႃႈ။ ဢေႃႈၶႃႈ ၼႆႉၵေႃႈယူႇတီႈႁွင်ႈၵၢၼ်ၶၢဝ်ႇ The Voice of Shan Ni ၶႃႈၼေႃႈ သဵင်တႆးလႅင် တႅမ်ႈၵႂႃႇဝႃႈ တီႈဝဵင်းၼမ်ႉမုၼ်းၶႃႈ ထုင်ႉၼွင်လူင် ဢိၼ်းတႃးၵျီး ၸႄႈမိူင်းၶၢင်ၼႆႉ တႄႇဢဝ်ဝၼ်းထီႉ 2 လိူၼ်ထူၼ်ႈထီႉ 8 ပီ 2022 ယၢမ်းၵၢင်ဝၼ်းၶႃႈ မီးလွင်ႈၼမ်ႉလူၵ်ႈၼမ်ႉၼွင်းပွၵ်ႈၵမ်းသွင်ၼႆၶႃႈဢေႃႈ။ ၵူၼ်းဝဵင်းၼမ်ႉမုၼ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၼမ်ႉလူၵ်ႈဝႆႉၶႃႈဢေႃႈ။ ၾူၼ်တူၵ်းႁႅင်းသေလႄႈ ၼမ်ႉၼိူဝ်လွႆၼွင်းလူင်းမႃးႁႅင်းၼႃႇဢႃးလႃးလႄႈ ၶူဝ်ၵေႃႈၵွႆၶႃႈဢေႃႈ ၼေႃႈ။ တေလႆႈဝႃႈၸိူင်ႉႁိုဝ် ၼိူဝ်လွႆ မိူၼ်ၼင်ႇပေႃးၾူၼ်တူၵ်းၼႆၵေႃႈ ၼမ်ႉၵေႃႈလႆလူင်းထူမ်ႈပိုၼ်ႉတီႈတႅမ်ႇဝႃႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ယွၼ်ႉပိူဝ်ႈၾူၼ်တူၵ်းႁႅင်းသေ ၼမ်ႉႁွင်ႈၼႂ်းဝဵင်းၼမ်ႉမုၼ်းၸိူဝ်းၼၼ်ႉၵေႃႈၼႆ လူၼ်ႉမူတ်းႁႅဝ်လႄႈၼႆ ဢဝ်ၼမ်ႉလူၵ်ႈၼႂ်းဝဵင်းၼႆႉယူႇယဝ်ႉၼႆၶႃႈ။ ၵူၼ်းဝၢၼ်ႈလၢတ်ႈဝႃႈ တႄႇဢဝ်ဝၼ်းထီႉ 2 လိူၼ်ထူၼ်ႈထီႉ 8 ယၢမ်းၵၢင်ဝၼ်း မေႃ 11 မူင်းၶိုင်ႈၼႆႉ ၼမ်ႉတႄႉၵေႃႈ တႄႇၶိုၼ်ႈမႃးသေ လူၵ်ႈၵႂႃႇတီႈၼႂ်းဝဵင်းၵူႈတီႈၼႆၶႃႈ။ မိူဝ်ႈလိူၼ်ပူၼ်ႉမႃးၶႃႈၼေႃႈ ၽွင်းဝၼ်းထီႉ 8 ၵေႃႈ ၺႃးၼမ်ႉထူမ်ႈယဝ်ႉပွၵ်ႈၵမ်းၼိုင်ႈလႄႈ မၢၵ်ႇၶဝ်ႈတဝ်ႈၼမ်ႉ ဢိၵ်ႇလူၺ်ႈ ၶိူင်ႈၸႂ်ႉတိုဝ်းၵူၼ်းမိူင်းၵမ်ႈၽွင်ႈ လႆႈလူႉသုမ်းသေယဝ်ႉဢမ်ႇၵႃး ၶူဝ်းၼိုင်ႈဢၼ်ၼႆၶႃႈၼေႃႈ တေလႆႈဝႃႈ ၶူဝ်ၼိုင်ႈဢၼ်ၵေႃႈ လူႉလႅဝ်ပင်းၵႂႃႇၼႆၶႃႈ။ ဝၼ်းထီႉ 23 ၼၼ်ႉၵေႃႈ တီႈဝၢၼ်ႈႁၢႆးပူႇၼၼ်ႉၼႆ ယွၼ်ႉပိူဝ်ႈဝႃႈ ၼမ်ႉႁၢႆးပူႇလႄႈတင်း ၼမ်ႉသႃယၢင်း လူၵ်ႈၼွင်းမႃးလႄႈ ၶူဝ်ၼိုင်ႈဢၼ်လူႉလႅဝ်ၵႂႃႇသေ တူၼ်ႈၶဝ်ႈတီႈၼႂ်းၼႃး မွၵ်ႈ 60 ဢေႇၵႃႉ ၸိူဝ်းၼႆႉၵေႃႈ လႆႈလူႉသုမ်းၵႂႃႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၶႃႈ။ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ၵူၼ်းလွမ်ၶဝ်ႈမိူင်းထႆး ၺႃးတီႉၺွပ်းသေ 12 ၵေႃႉ။ ၶၢဝ်ႇၵၢၼ်ႇၸၼပူႇရီႇ မိူင်းထႆး တႅမ်ႈဢွၵ်ႇၵႂႃႇ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပီ 2022 ၼႆႉဝႃႈ ၸဝ်ႈၼႃႈတီႈၵၢၼ်ႇၸၼပူႇရီႇၶဝ် တီႉၺွပ်းလႆႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လၵ်ႉလွမ်ၶဝ်ႈတီႈၼႂ်းမိူင်းထႆး သေ 12 ၵေႃႉ ဢိၵ်ႇပႃးတင်း ၽူႈၼႄတၢင်းသွင်ၵေႃႉၼႆၶႃႈ။ ၼႂ်းၶၢဝ်ႇလၢတ်ႈဝႃႈ မိူဝ်ႈၼႃႈၼႆႉ ယွၼ်ႉမီးသၢႆလပ်ႉသူင်ႇၶၢဝ်ႇဝႆႉဝႃႈ တေမီးၵူၼ်းလွမ်ၶဝ်ႈမိူင်းၶဝ်ႈမႃးၼႂ်းပိုၼ်ႉတီႈၼႆသေလႄႈ ၸဝ်ႈၼႃႈတီႈတပ်ႉသိုၵ်းပလိၵ်ႈၶဝ် ၾၢႆႇၽွင်းငမ်းၶဝ်လႄႈ ၾၢႆႇပၢႆးယူႇလီၶဝ် ႁူမ်ႈၵၼ်သေလႄႈ ပႂ်ႉၵူတ်ႇၸႅတ်ႈတူၺ်းၼႆၶႃႈ။ ထိုင်မႃးယၢမ်းၵၢင်ၼႂ် 8 မူင်းပၢႆ ၸင်ႇသမ်ႉလႆႈႁၼ်လူတ်ႉၵႃးဢၼ်လီထၢင်ႇထိူမ်လႄႈ ၵူတ်ႇၸႅတ်ႈတူၺ်းသေ တီႉၺွပ်းလႆႈၵူၼ်းလွမ်ၶဝ်ႈမိူင်းသေ 12 ၵေႃႉ ၽူႈၸၢႆး 25 ၽူႈယိင်း 17 ၵေႃႉ ဢိၵ်ႇပႃးတင်းၽူႈၸၢႆးသွင်ၵေႃႉ ဢၼ်ၼႄတၢင်းသေလႄႈ ဢွၼ်ၶဝ်ၶဝ်ႈမႃးၼႆၶႃႈ။ မိူဝ်ႈတွင်ႈထၢမ်တူၺ်းၼႆၸိုင် ၸိူဝ်းၶဝ်လုၵ်ႉတၢင်းမေႃႇလမႅင်ႇ တႃႈၵုင်ႈ ပႃႇၵိူဝ် ရၶႅင်ႇ ၸိူဝ်းပုၼ်ႉမႃးသေ တေဢၢၼ်းၶဝ်ႈႁဵတ်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈ သမုတ်ႉသႃၶွၼ်း ရယွင်း ၵၢၼ်ႇၸၼပူႇရီႇ မိူင်းထႆး လႆႈပၼ်ၵႃႈၼၢႆးၼႃႈၵူၼ်းၵၢင် ၼိုင်ႈၵေႃႉလႂ် 15,000 ဝၢတ်ႇ ထိုင် 30,000 ဝၢတ်ႇၼႆၶႃႈ။ ၾၢႆႇပၢႆးယူႇလီၶဝ် ၵူတ်ႇၸႅတ်ႈလူမ်းမႆႈ ၸွမ်းလူၺ်ႈပၵ်းပိူင်ၶူဝ်ႇဝိတ်ႉ 19 သေလႄႈ သူင်ႇထိုင်ႁူင်းပလိၵ်ႈၶႃႈၼေႃႈ တႃႇတေဢဝ်တၢင်းၽိတ်း ၸွမ်းလူၺ်ႈမၢႆမီႈၵူၼ်းလွမ်ၶဝ်ႈမိူင်းၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ်ၽိုၼ်လိၵ်ႈၼႆၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၽိုၼ်လိၵ်ႈဢၼ်ၼႆႉတႄႉၵေႃႈ ပဵၼ်ၽိုၼ်လိၵ်ႈဢၼုမေႃးတၼႃႇလႄႈ ၽိတ်ႈပၢင်းထိုင် ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၺႃႇၼသင်ႇဝရ မိူင်းၽူင်း ဢၼ်ၸဝ်ႈၶူးလူင် တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ၼႆၶႃႈ။ တႅမ်ႈမိူဝ်ႈဝၼ်းထီႉ 27 လိူၼ်ထူၼ်ႈ 7 ပီ 2022 ၼႆၶႃႈ။ ၼႂ်းၽိုၼ်လိၵ်ႈၼၼ်ႉ တႅမ်ႈဝႆႉဝႃႈ ဝႆႈသႃထိုင် သိၼ်ထမ်းပေႃႈၶူးဝႃးဝုၼ်းၸုမ်ႉ ၺႃႇၼသင်ႇဝရူဝ်း ထမ်းမိူင်းၵႅတ်ႇ တီႈၶႃႈဢေႃႈ ၼႆၶႃႈ။ ၶေႃႈထီႉ 1 ၶႃႈ ၶႃႈတပႄး တေလႆႈဝႃႈ ဢၼ်ၼႆႉပဵၼ်ၽိုၼ်လိၵ်ႈၶွင်ၸဝ်ႈၶူးၼၼ်ႉၶႃႈၼေႃႈ တႅမ်ႈဝႃႈ ၸဝ်ႈၶူး တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ ဢမ်ႇလႆႈၵႂႃႇဝႆႈသႃ ႁပ်ႉတွၼ်ႈသိၼ်ထမ်းပေႃႈ ဢထိၵ်ႉထၢၼ်ႇ 3 ပီ 3 လိူၼ် 3 ဝၼ်း တီႈထမ်ႈမျၢတ်ႈမိူင်းၵႅတ်ႇၼၼ်ႉ ယွၼ်းႁႂ်ႈဢၼုၺၢတ်ႈပွႆႇဝၢင်းပၼ်သေၵမ်းတီႈၶႃႈ ၼႆၶႃႈဢေႃႈ။ ၶေႃႈထီႉ 2 ၶႃႈ ၸဝ်ႈၶူး တွၵ်ႇတိူဝ်ႇ မႁႃႇသထႃႇ လႆႈတၢင်တူဝ် ၸဝ်ႈၶူး တွၵ်ႇတိူဝ်ႇ ၶမ်းမၢႆ ထမ်ႇမသႃႇမိ လႄႈ ၼႂ်းၸၼ်ႉၸွမ်ပုတ်ႉထမိူင်းတႆး မႃးတီႈၶႃႈဢေႃႈ။ ၶေႃႈထီႉ 3 တီႈၸၼ်ႉၸွမ် ၵေႃႈမီးလုၵ်ႈႁဵၼ်းၶႃႈၼေႃႈ လုၵ်ႈႁဵၼ်းၼမ်မႃးလိူဝ်သေၵဝ်ႇၵူႈပီယူႇတီႈၶႃႈ။ ဢိင်ၼိူဝ်မႅတ်ႉတႃႇသိၼ်ထမ်းပေႃႈသေယဝ်ႉၼႆၶႃႈ တၢင်းယၢပ်ႇၽိုတ်ႇၵေႃႈ ၶၢမ်ႇလႆႈဢၼ်ၼိုင်ႈယဝ်ႉဢၼ်ၼိုင်ႈယူႇတီႈၶႃႈ။ ၶေႃႈထီႉသီႇ ၵၢၼ်လႅၵ်ႈလၢႆႈလၵ်းသုတ်ႇတီႈပၢင်လူင်ၵေႃႈ ဢိင်ၼိူဝ်မႅတ်ႉတႃႇၸဝ်ႈသြႃႇလူင်ၶဝ် ၵူႈတူၼ်တူၼ်သေ ၶႅမ်ႉလႅပ်ႈတွၼ်ႈတႃႇ ၶႅမ်ႉလႅပ်ႈၸွတ်ႇတူဝ်ႈမိူင်းၵႂႃႇယူႇတီႈၶႃႈ။ ၶေႃႈထီႉႁႃႈ တေလႆႈဝႃႈ ၸဝ်ႈလႄႈလုၵ်ႈၼွင်ႉသင်ႇၶ လႄႈ တၵႃႇသတ်ႉထႃးတင်းသဵင်ႈ ဢဝ်မိုဝ်း 10 ၼိဝ်ႉ ဝၢင်းၼိူဝ် ဝၢင်းၵိဝ်ႉၼႃႈၽၢၵ်ႇသေ ယွၼ်းႁႂ်ႈၶူးဝႃးပေႃႈမႅတ်ႉတႃႇဢီးလူပၼ် သွင်သူးလူင် သွင်လၢပ်ႈလႃႇၽႃႉ သွင်လၢပ်ႈလႃႇၽႃႉလူင် ႁဝ်းၶႃႈသေၵမ်းတီႈၶႃႈ။ ယွၼ်းႁႂ်ႈၶူးဝႃးပေႃႈဢွၼ်ႁူဝ်ၼမ်းၼႃႈႁဝ်းၶႃႈ ႁဵတ်းသၢင်ႈၵၢၼ်သႃႇသၼႃႇၵႂႃႇထႅင်ႈ တေႃႇထိုင် 80 ပၢႆတီႈၶႃႈ။ ပီႈၼွင်ႉတႆးႁဝ်း တိုၵ်ႉႁူတႃတၼ် ဢမ်ႇႁၼ်မႅတ်ႉတႃႇ တိုၵ်ႉလႃႇတိုၵ်ႉၽၼ်းၵၼ်ၵေႃႈ တိုၵ်ႉမီးၼမ်ယူႇၶႃႈလႄႈဢေႃႈ။ ၼင်ႇႁိုဝ်ပီႈၼွင်ႉၵူႈၸၢဝ်းၶိူဝ်း တေႁူႉလႅင်း တေႁူလႅင်းတႃလႅင်း လွတ်ႈပူၼ်ႉသမ်ႇသရႃႇၼၼ်ႉ ယွၼ်းဝႆႈသႃထိုင် ႁႂ်ႈၶူးဝႃးပေႃႈ ဢဝ်သႃႇသၼႃႇ ဢဝ်ဝႃႇသႃႇၶႃႈၼေႃႈ ဢဝ်ဝႃႇသႃႇၼႂ်းမိူင်းႁဝ်းထႅင်ႈသေၵမ်းၼႆဢေႃႈ။ ၶေႃႈထီႉႁူၵ်းၶႃႈ ပပ်ႉထမ်းၾၢႆႇမၢၼ်ႈၾၢႆႇဢင်းၵိတ်ႉ ၶူးဝႃးပေႃႈၵေႃႈ တိုၵ်ႉတေၽိမ်းဢွၵ်ႇႁႂ်ႈၸွတ်ႇတူဝ်ႈၵူႈတီႈယူႇတီႈၶႃႈ။ ၶေႃႈထီႉၸဵတ်းၶႃႈ မုတိတႃႇ ဢမ်ႇသုတ်းဢမ်ႇသဵင်ႈ ၸွမ်းမႁႃႇဢထိပထၢၼ်ႇၶႃႈဢေႃႈ ၼႆၶႃႈ။ ဢၼ်ၼႆႉၵေႃႈပဵၼ်ၽိုၼ်လိၵ်ႈၸဝ်ႈၶူးထမ်ႇမသႃႇမိ ၸၼ်ႉၸွမ်ပုတ်ႉထမိူင်းတႆးၼႆၶႃႈ ပီႈၼွင်ႉၽူႈထွမ်ႇလၢႆၵၢၼ်ႁဝ်း။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ ၵေႃႈပေႃးဝႃႈၶႃႈဢၢၼ်ႇၽိတ်းၸိူင်ႉႁိုဝ်ၵေႃႈ ၶႂၢင်းပၼ်ဢိတ်းၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆၵၢၼ်ႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ပီႈၼွင်ႉၶႃႈ တီႈမီးၶေႃႈမုၼ်း ၶႂ်ႈၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈတီႈၼႂ်းၶွမ်းမႅၼ်ႉႁဝ်းၼၼ်ႉ လႆႈယူႇၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။